大家好， မႂ်ႇသုင် မႂ်ႇသုင်ၶႃႈ。 今天我们一起学习汉语2第8课。 那我们看看吧。 ၼမ်ႇပၢတ်ႈ 1 လီ ၼႆၶႃႈၼေႃႈ။ လီ လီ ၼႆ တေဝႃႈ တၢင်းၼႂ်း မိူၼ်ၸိူင်ႉဝႃႈ ၼႂ်း ၼႆၶႃႈၼေႃႈ။ တၢင်းၼႂ်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈ မိူၼ်ဝႃႈ 里 房间， 房间里 ၼႆၶႃႈၼေႃႈ။ 房间里。 我手机在哪儿？ 房间里。 ၽူင်းၶႃႈမီးတီႈလႂ် တေဝႃႈ မီးၼႂ်းႁွင်ႈ ၼႆၶႃႈၼေႃႈ။ တၢင်းၼႂ်းၶႃႈ တေဝႃႈ တၢင်းၼႂ်း ၼႆၶႃႈ။ ၼမ်ႇပၢတ်ႈ 2 快 快 ၼႆ တေဝႃႈ မိူၼ်ၸိူင်ႉဝႃႈ ဢရေႇတွႆႇၶႃႈၼေႃႈ။ မၼ်းတေပဵၼ် မဵဝ်းပျႃးပီးသီးၶႃႈ။ ၸိူင်ႉၼၼ် ၼိုင်ႈဢၼ်ၼႆႉ ပေႃးဝႃႈၸႂ်ႉ မိူၼ်ၸိူင်ႉဝႃႈ ၸဝ်ႈတိၼ်ပုင်းၼႆၶႃႈၼေႃႈ။ ၸဝ်ႈတိၼ်ပုင်း တေဝႃႈ ၸဝ်ႈတိၼ်ပုင်း ၼိုင်ႈဢၼ် ၸိူင်ႉၼၼ်ၶႃႈၼေႃႈ။ KUI 快 快 快 ၼႆၶႃႈၼေႃႈ။ KUI 快 快 ၼႆၶႃႈၼေႃႈ။ ၼမ်ႇပၢတ်ႈ 3 黑板 黑板 HEI 黑 BAN 板 黑板 黑板 ၼႆႉ တေပဵၼ် ၸဝ်ႈတိၼ်ပုင်း ၼႆၶႃႈၼေႃႈ။ ၼမ်ႇပၢတ်ႈ 4 办公室 办公室 ၼႆၶႃႈၼေႃႈ။ BAN 办 GONG 工 SHI 室 办公室 室 室 办公室 ၼႆႉ 办公室 办公室 တေဝႃႈ ႁွင်ႈလုမ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လုမ်း ပဵၼ်ၼႂ်းႁွင်ႈလုမ်းၼႆၶႃႈ ဢွပ်ႉၾိတ်ႉ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ယူင်းၶၢၼ်း ၼႆၶႃႈၼေႃႈ။ BU 不 不 BU 不 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢရေႇတွႆႇ တေပဵၼ် မဵဝ်းပျႃးပီးသီး ၵၼ်ၵွၼ်ႇၼႆၶႃႈၼေႃႈ။ တေဝႃႈ ပဵၼ်လုၵ်ႈ ၼိုင်ႈလုၵ်ႈ ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 6 电话 DIAN 电 HUA 话 电话 电话 ၼႆႉ တေပဵၼ် ၾူင်းၶႃႈၼေႃႈ။ ၾူင်းၼႆၶႃႈၼေႃႈ 电话။ ၼမ်ႇပၢတ်ႈ 7 冰箱 BING 冰 XIANG 箱 冰箱 BING 冰 XIANG 箱 冰箱 ၼႆၶႃႈ။ 冰箱 ၼႆႉ တေပဵၼ် ဢေႇၵတိတ်ႉတႃႇ ၼႆၶႃႈၼေႃႈ။ တေပဵၼ် တူႈယဵၼ် ၼႆၶႃႈ။ ၼမ်ႇပၢတ်ႈ 8 饮料 饮料 YIN 饮 LIAO 料 饮料 ၼႆၶႃႈၼေႃႈ။ 饮料 တေဝႃႈပဵၼ် ၼမ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢၶျူဝ်ႇယေႇဝႃႈ ဢီႈသင် ၼမ်ႉဝၢၼ် ၸိူင်ႉၼၼ်ၼႆၶႃႈၼေႃႈ။ 饮料 ၼႆၶႃႈ။ ၼမ်ႇပၢတ်ႈ 9 盒子 HE 盒 子 盒子 盒子 ၼႆႉ တေပဵၼ် တိူၵ်ႈၼႆၶႃႈၼေႃႈ။ 盒子 တေပဵၼ်ပူး တေပဵၼ်ပူး တေပဵၼ်တိူၵ်ႈ ၸိူင်ႉၼၼ်ၶႃႈၼေႃႈ။ တေပဵၼ်ၵွင်ႇၶႃႈ။ ၼမ်ႇပၢတ်ႈ 10 饼干 BING 冰 BING 饼 GAN 干 饼干 饼干 ၼႆၶႃႈၼေႃႈ။ ပိတ်ႉသၵိတ်ႉ ၼႆၶႃႈၼေႃႈ။ တေပဵၼ် ၶဝ်ႈမုၼ်းၶႃႈ။ ပိတ်ႉသၵိတ်ႉ တေဝႃႈပဵၼ် ၶဝ်ႈမုၼ်းၼႆၶႃႈ။ 饼干။ 11 橡皮 橡皮 XIANG 橡 BI 皮 橡皮 橡皮 ၼႆႉ တေပဵၼ် ၶႅပ်းၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ၵႂႃႇတူၺ်း သႃႇၸွင်မၼ်းၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈမၼ်းတေဝႃႈ 书包里有什么 ၼႆၶႃႈၼေႃႈ။ 书包 တေဝႃႈၼႂ်း 书包 ၼႆႉ ထူင်ၵႂႃႇၵျွင်း ၼႆၶႃႈၼေႃႈ။ 里 တၢင်းၼႂ်းထူင်ၵႂႃႇၵျွင်း 有 မီး ၼႆၶႃႈၼေႃႈ။ 什么 မီးဢီႈသင် ၼႆၶႃႈ။ 书包里有什么 ၼႂ်းထူင်ၵႂႃႇၵျွင်း မီးဢီႈသင် ၼႆၶႃႈၼေႃႈ။ 书包里有三本书。 书包里 ၼႂ်းထူင်ၵႂႃႇၵျွင်း ၼႆၶႃႈၼေႃႈ။ 有 တေဝႃႈမီး ၼႆၶႃႈၼေႃႈ။ 三本书 သႃဢုၵ်ႉ သၢမ်ဢုၵ်ႉ ၼႆၶႃႈၼေႃႈ။ 书包里有三本书。 ၼႂ်းထူင်ၵႂႃႇၵျွင်း မီးသႃႇဢုပ်ႇသၢမ်ဢုပ်ႇ ၼႆၶႃႈၼေႃႈ။ 教室里有一块横板。 教室里 တေဝႃႈ ၼႂ်းႁွင်ႈသွၼ်လိၵ်ႈ ၼႆၶႃႈၼေႃႈ၊ ၼႂ်းၶၼ်ႈသွၼ်လိၵ်ႈ 有一块横板 မီးၸဝ်ႈတိၼ်ပူင်းၼိုင်ႈဢၼ် ၼႆၶႃႈၼေႃႈ။ 办公室里有一部电话。 办公室 တေဝႃႈ ၼႂ်းလုမ်း ၼႆၶႃႈၼေႃႈ၊ ၼႂ်းလုမ်း ၼႆၶႃႈ။ ၼႂ်းႁွင်ႈ ၶဝ်တေဝႃႈၸိူင်ႉႁိုဝ်၊ ၼႂ်းႁွင်ႈႁဵတ်းၵၢၼ်ၵေႃႈလႆႈၶႃႈၼေႃႈ၊ ပေႃးဝႃႈ 办公室 ၼႆႉ 里有 ၼႆႉ တေဝႃႈမီး ၼႆၶႃႈၼေႃႈ။ 一部电话 တေဝႃႈမီးၽူင်းၼိုင်ႈလုၵ်ႈ ၼႆၶႃႈၼေႃႈ။ 办公室里有一部电话 ၼႆၶႃႈ။ ဢေႃႈၶႃႈ ႁဝ်းတူၺ်းတၢင်းတႂ်ႈၼႆႉၸွမ်းၵၼ် ၼႆၶႃႈၼေႃႈ။ 衣柜里 ၼႆၶႃႈၼေႃႈ၊ 衣柜里有很多衣服。 衣柜 ၼႆႉ တေဝႃႈ ပီႇဢူဝ်ႇ ၼႆၶႃႈၼေႃႈ၊ ပီႇဢူဝ်ႇသႂ်ႇသိူဝ်ႈၽႃႈ ၼႆၶႃႈၼေႃႈ၊ ပီႇဢူဝ်ႇသႂ်ႇသိူဝ်ႈၽႃႈ ၼႆၶႃႈ။ 衣柜里有 တေဝႃႈမီး ၼႆၶႃႈၼေႃႈ၊ ၼႂ်းပီႇဢူဝ်ႇမီး 很多衣服 သိူဝ်ႈၽႃႈၼမ်တႄႉ ၼႆၶႃႈၼေႃႈ။ 衣柜里有很多衣服 ၼႂ်းတူႈသိူဝ်ႈၽႃႈၼႆႉ မီးသိူဝ်ႈၽႃႈၼမ်တႄႉ ၼႆၶႃႈ။ 冰箱里有很多饮料。 冰箱 ၼႆၶႃႈၼေႃႈ၊ 冰箱 တေဝႃႈ ၼႂ်းတူႈယဵၼ် ၼႆၶႃႈၼေႃႈ၊ ၼႂ်းယေႇၶႂ်ႈတိတ်ႉတႃႇ ၼႆၶႃႈ။ 里有很多饮料 မီးၼမ်ႉဝၢၼ် မီးၼမ်ႉၶွင်ၵိၼ် မီးၼမ်ႉ ၼႆၶႃႈ။ မၼ်းတေပဵၼ်ၼမ်ႉဝၢၼ်မႃးၸိူင်ႉၼႆၶႃႈ၊ ပဵၼ်ဢႅပ်ႇ ႁိုဝ်ပဵၼ်ၼမ်ႉမၢၵ်ႇမႆႉ ႁိုဝ်ၵေႃႈ မၼ်းတေဝႃႈ 饮料 ၼႆၶႃႈၼေႃႈ။ မီးၼမ်ႉဝၢၼ်ၼမ်တႄႉယဝ်ႉ ၼႆၶႃႈ။ 盒子里有很多饼干。 盒子里有很多饼干 ၼႆၶႃႈၼေႃႈ။ တေဝႃႈၼႂ်းၵွင်ႇ ၼႆၶႃႈၼေႃႈ၊ တေဝႃႈၼႂ်းၵွင်ႇၵေႃႈလႆႈ၊ ၼႂ်းပူးၵေႃႈလႆႈ၊ မၼ်းတေဝႃႈမီး ၶုၵ်ႉၵီႇ ၼႆၶႃႈ၊ ၶမုၼ်းၶႃႈၼေႃႈ၊ ၶမုၼ်းၼမ်တႄႉ ၼႆၶႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ၵႂႃႇတူၺ်း သပႆးမၼ်းၸွမ်းၵၼ်ၶႃႈၼေႃႈ။ 书包里有什么？ ၼႂ်းထူင်မီးဢီသင် ၼႆၶႃႈၼေႃႈ၊ ၼႂ်းထူင်ၵႂႃႇၵျွင်းမီးဢီသင် ၼႆၶႃႈ။ 老师问小华， 老师 မေႃသွၼ် 问 ထၢမ် ၼႆၶႃႈၼေႃႈ။ 小华， 小华 ၼႆၶႃႈၼေႃႈ။ 老师问小华， မေႃသွၼ်ထၢမ် 小华 ၼႆၶႃႈ၊ 你的书包里有什么？ ၼႂ်းထူင်သူမီးဢီသင် ၼႆၶႃႈ။ 小华说， 小华 ၶိုၼ်းဝႃႈ 我的书包里有三本书。 ၼႂ်းထူင်ၶႃႈမီးသႃႇဢုပ်ႉသၢမ်ဢုပ်ႉ ၼႆၶႃႈၼေႃႈ။ 两个本子， ယဝ်ႉၵေႃႈမီးတြႃႇသႃႇဢုပ်ႉသွင်ဢုပ်ႉ ၼႆၶႃႈၼေႃႈ။ 五支笔， 五支笔 တေဝႃႈ ၶႄႈတၢၼ်ႇႁႃႈလႅမ်ႈ ၼႆၶႃႈၼေႃႈ။ 一把尺子， 一把尺子 ၼႆၶႃႈၼေႃႈ။ ယဝ်ႉၵေႃႈ ပီႇတၢၼ်ႇၼိုင်ႈဢၼ် ၼႆၶႃႈၼေႃႈ။ 和一块橡皮 ၼႆၶႃႈၼေႃႈ။ 橡皮 တေဝႃႈ ယဝ်ႉၵေႃႈမီးၶႄႈၽႅတ်ႈၼိုင်ႈဢၼ် ၼႆၶႃႈၼေႃႈ။ ႁဝ်းဢၢၼ်ႇၸွမ်းၵၼ်ထႅင်ႈၶေႃႈၼိုင်ႈၶႃႈ။ 书包里有什么？老师问小华。你的书包里有什么？ 小华说：我的书包里有三本书，两个本子，五支笔，一把尺子和一块橡皮。 ဢေႃႈၶႃႈ ပေႃးဝႃႈမီးလွင်ႈလူဝ်ႇထၢမ်ယၢင်ႇလႂ်ၵေႃႈ ၶွမ်းမႅၼ်ႉမႃးလႆႈယူႇၶႃႈၼေႃႈ။ ယႃႇပေလိုမ်း သပ်ႉသၶရၢႆႉ ပၼ်ၽွင်ႈၼႆၶႃႈၼေႃႈ။ တူၺ်းပၼ်ႁႂ်ႈထိုင်သုတ်းၼႃႇ တူၺ်းပၼ်ထိုင်ဝီႇတီႇဢူဝ်ႇႁႂ်ႈထိုင်သုတ်းၼႆၵေႃႈ ယိၼ်းၸူမ်းယဝ်ႉၶႃႈ။ 谢谢大家，再见。